မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ သိုၵ်းၵူဝ်းၵၢင်ႉ MNDAA တင်းသိုၵ်းမၢၼ်ႈ ၶဵင်ႈၶႅင်ၵၢၼ်သိုၵ်းၵၼ်လႄႈ ၵူၼ်းၸိူဝ်းၵႂႃႇႁဵတ်းၵၢၼ်တီႈဝဵင်းလဝ်ႉၵႆႇ ဢွၼ်ၵၼ်မႆႈၸႂ်သေ ပွၵ်ႈၶိုၼ်းႁိူၼ်း။ ၼႂ်းဝၼ်းထီႉ 6 လိူၼ်တီႇသႅမ်ႇပႃႇ ပီ 2022 ၼႆႉ ဢွၼ်ၶၢတ်ႈလူတ်ႉၶၢတ်ႈၵႃးၵၼ်သေ ၵမ်ႈၽွင်ႈၽႅဝ်ဝႆႉတီႈဝဵင်းလႃႈသဵဝ်ႈၵေႃႈမီးၼႆၶႃႈ။ ဢေႃႈၶႃႈ ဢၼ်သုၵ်ႉယုင်ႈၼႆႉ ပဵၼ်ယွၼ်ႉငဝ်းလၢႆးဝၢၼ်ႈမိူင်းၶႃႈဢေႃႈ။ ၵမ်ႈၽွင်ႈသမ်ႉၵူဝ်သေ ဢွၼ်ၵၼ်ပွၵ်ႈမိူဝ်းၵၼ်ၸိူဝ်းၼၼ်ႉၶႃႈဢေႃႈ။ ဢၼ်မိူဝ်းၼႆႉ ပဵၼ်ၵူၼ်းမိူင်းမၢၼ်ႈၵမ်ႈၼမ်ဢေႃႈၶႃႈ။ ၵႃႈတႄႉၶိုၼ်ႈၶႃႈဢေႃႈ ၵူႈပွၵ်ႈ 30,000 ပၢႆ တေႃႈလဵဝ်ၼႆႉ 40,000 ဢေႃႈၶႃႈဢေႃႈ။ ငဝ်းလၢႆးၼႆႉ မိူဝ်ႈလဵဝ်ၼႆႉ ၶဝ်ဝႃႈဢီႈသင် ၶဝ်တေပိၵ်ႉၾႆးႁေ ယဝ်ႉၵေႃႈ သမ်ႉတေပိၵ်ႉတၢင်းႁႅင်းႁေ ၼႆဝႃႈ။ ၵွႆးဝႃႈၼႆ ၶဝ်ပိုတ်ႇ ဝႃႈမၼ်းတေသုၵ်ႉမႃးၼႆ တေသုၵ်ႉႁိုဝ် ဢမ်ႇသုၵ်ႉႁိုဝ်ၵေႃႈ ၶႃႈၵေႃႈပႆႇႁူႉၶႃႈလႄႈ။ မီးမွၵ်ႈၶႃႈႁိုဝ်ၵေႃႈ ဢမ်ႇႁူႉ မိူဝ်းၵေႃႈ ပိူၼ်ႈမိူဝ်းၼမ်ၼႃႇၶႃႈလႄႈ။ ႁၼ်တီႈၶူၺ်ၵေႃႈ သိုဝ်ႉသၢႆႉဝႃႈ ပိူၼ်ႈမိူဝ်းၼမ်ၼႃႇၼႆဝႃႈ။ ပေႃးမိူဝ်းၵေႃႈ မၢင်ၵေႃႉၼႆႉ သမ်ႉငိုၼ်းၶဝ် သမ်ႉၵိၼ်တွၼ်းဝႆႉၼႆဝႃႈၼႆၶႃႈဝႃႈ။ ၵမ်ႈၽွင်ႈ ၶႂ်ႈပွၵ်ႈၶိုၼ်းယူႇသေတႃႉ ယွၼ်ႉတႃႈလူတ်ႉတဵမ်လႄႈ လႆႈသိုဝ်ႉဝႂ်လူတ်ႉဝႆႉတၢင်ႇဝၼ်းၵေႃႈ မီးတင်းၼမ်။ ၵမ်ႈၽွင်ႈ ၵႃႈလူတ်ႉၵႃး ဢၼ်တေလုၵ်ႉဢဝ်တီႈဝဵင်းလဝ်ႉၵႆႇသေ ထိုင်ႁိူၼ်းထိုင်ယေးၼၼ်ႉ လႆႈသဵင်ႈၵႃႈမၼ်းထိုင် 200,000 ပျႃးၼႆၶႃႈ။ မၢင်တီႈၵေႃႈ ပေႃးလုၵ်ႉတီႈလဝ်ႉၵႆႇၼႆႉ မိူဝ်းတီႈလႃႈသဵဝ်ႈၼႆႉ မႅၼ်ႈ 150,000 ၵႂႃႇ မၢင်တီႈမႃး 200,000 ၼႆၶႃႈဝႃႈ။ ပေႃးၽႅဝ်လႃႈသဵဝ်ႈ ႁဝ်းၵေႃႈတေမိူဝ်း မႃးၽုၵ်ႈ ၵႃႈမၼ်းၼႆႉ ၵႃႈၸဝ်ႈမႄႈတဵမ်ၵႂႃႇယဝ်ႉၼႆဝႃႈ။ မႃးၽုၵ်ႈ ႁဝ်းတေမိူဝ်း ႁဝ်းၵေႃႈ ပေႃးဝႃႈမၼ်းၼႆႉ ၸဝ်ႈတီႈၶူၺ်ၵေႃႈထၢမ်ၼႆဝႃႈ ၵႃႈၵႂႃႇလႆႈမိူဝ်းၸဝ်ႈမႄႈၼႆႉ သမ်ႉဝႃႈတဵမ်ၵႂႃႇယဝ်ႉဝႃႈၼႆၶႃႈဝႃႈ။ သင်ဝႃႈတဵမ်ၼႆတႄႉ ၶႃႈဝႃႈ ဢၼ်မိူဝ်းၸဝ်ႈမၼ်းၼႆႉ ၸွမ်းလဵဝ်ၼႆ ပေႃးၸဝ်ႈၸိူဝ်းၼၼ်ႉၼႆ မႃးၽုၵ်ႈ ၶႃႈၸင်ႇတေၶိုၼ်းမိူဝ်းၵႂႃႇၶႃႈယဝ်ႉ ၶႃႈဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၾၢႆႇၽွင်းငမ်းတီႈဝဵင်းလဝ်ႉၵႆႇၶဝ် ယင်းဢွၵ်ႇၶေႃႈပိုၼ်ၽၢဝ်ႇဝႆႉဝႃႈ သင်မီးၽႂ်ၵေႃႉလႂ် ဢဝ်ၶေႃႈမုၼ်းဢၼ်ဢမ်ႇမၢၼ်ႇမႅၼ်ႈသေ ပိုၼ်ၽႄႈၼႆၸိုင် တေဢဝ်တၢင်းၽိတ်းၸွမ်းၼင်ႇမၢႆမီႈ တမ်းဝၢင်းဝႆႉၸိူဝ်းၼၼ်ႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ မႂ်ႇသုင်ၶႃႈ။